ၶေႃႈၽၢင်ႉထိုင်ၵူႈၸဝ်ႈၵူႈၵေႃႉ ၸိူဝ်းယူႇသၢင်ႈသဝ်းမိူင်းတႆးပွတ်းႁွင်ႇ ပိုၼ်ႉတီႈဢၼ်ပဵၼ်ပၢင်တိုၵ်းလႄႈသင် ဢမ်ႇၼၼ် ပိုၼ်ႉတီႈဢၼ်ၸုမ်းမီးၵွင်ႈၵၢင်ႇလႄႈတင်းသိုၵ်းမၢၼ်ႈ ၵဵင်ႈၶႅင်ၵၢၼ်သိုၵ်းတေႃႇၵၼ်ၸိူဝ်းၼၼ်ႉလႄႈသင် ဢမ်ႇၼၼ် ၽႂ်မီးပေႃႈမႄႈပီႈၼွင်ႉယူႇၼႂ်းပိုၼ်ႉတီႈလိူတ်ႇမႆႈလွင်ႈပၢင်တိုၵ်းယူႇၼၼ်ႉ ၶႅၼ်းတေႃႈထွမ်ႇတၢင်းၼႆႉၵမ်းၼိုင်ႈၶႃႈ။ ၼႂ်းမိူင်းတႆးပွတ်းႁွင်ႇ တီႈဢၼ်သိုၵ်းလွႆၶဝ်ၵုမ်းၵမ်တင်းသဵင်ႈၼၼ်ႉ တိုၼ်းတေပဵၼ်ပၢင်တိုၵ်းယႂ်ႇလူင်ၵူႈတီႈၵူႈဝဵင်းလႄႈ ပီႈၼွင်ႉတႆးႁဝ်း သင်ႇၶႃႇတႆးႁဝ်းၶဝ်တင်းသဵင်ႈ လီဢွၼ်ၵၼ်ယုၵ်ႉယၢႆႉၶၢႆႉဢွၵ်ႇၵႂႃႇတီႈလွတ်ႈၽေးၸူဝ်ႈၶၢဝ်းၶႃႈ။ ယႃႇပေႁဵတ်းငူးလိူမ်ပႂ်ႉၶွၼ်ႉ မၢၵ်ႇၵွင်ႈဢမ်ႇပူင်ႉၼုၼ်းၵုၺ် ဢသၢၵ်ႈသၢႆၸႂ်ၵူၼ်းႁဝ်းၼၼ်ႉ လမ်ႇလွင်ႈၼႃႇၼႃႇ။ ပိူင်လူင်တီႈသုတ်း လီဢဝ်ဝဵင်းဢၼ်သိုၵ်းမၢၼ်ႈၶဝ်တိုၵ်းလႆႈၼၼ်ႉ ပဵၼ်တွၼ်ႈသွၼ်။ တႃႇတေလႆႈၶိုၼ်းဝၢၼ်ႈဝဵင်းၼၼ်ႉ ၵူၼ်းမိူင်းလႆႈတၢႆ ႁိူၼ်းယေးလႆႈလူႉလႅဝ် ၵၢၼ်ႇၵျွင်းဝတ်ႉဝႃးၽႃသိူဝ်ႇ ၺႃးမၢၵ်ႇပွႆႇ သင်ႇၶႃႇၸဝ်ႈၵမ်ႈၽွင်ႈ ၺႃးမၢတ်ႇၸဵပ်း လူႉလွၼ်ႇ သဵင်ႈသၢႆၸႂ်ၵေႃႈ မီးမႃးတင်းၼမ်ၶႃႈယဝ်ႉ။ မိူဝ်ႈလႂ်မိူဝ်ႈပၢႆႈ ႁႂ်ႈၶၢႆႉပၢႆႈဢွၵ်ႇပူၼ်ႉ ပိုၼ်ႉတီႈဢၼ်တေပဵၼ်ပၢင်တိုၵ်းၼၼ်ႉ ၵႂႃႇယူႇတီႈၵူၼ်းၼမ် ဢၼ်ပဵၼ်မူႇပဵၼ်ၸုမ်းၼၼ်ႉ လီသေပိူၼ်ႈၶႃႈယဝ်ႉ။ ယႃႇၵႂႃႇယူႇတီႈၵူၼ်းဢၼ်ဢေႇသၢမ်သီႇၵေႃႉ၊ ယႃႇၵႂႃႇယူႇၸွမ်းထဵင်ႁႆႈထဵင်ၼႃး၊ သင်ဢမ်ႇၼၼ် တေၺႃးၵၼ်ႉၸၼ်လူလၢႆ ႁႅမ်တၢႆ ယိုဝ်းတၢႆ မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်းပူၼ်ႉမႃးၼႆႉ။ လွၵ်းလၢႆးပၢႆႈၽေးသိုၵ်းႁဝ်း ဢမ်ႇမႅၼ်ႈတီႈမၼ်း ဢမ်ႇၸႂ်ႈလၢႆးမၼ်းၵေႃႈပႃး ပၢႆးဝူၼ်ႉၼႆႉ လမ်ႇလွင်ႈတႄႉတႄႉၶႃႈယဝ်ႉ။ ပေႃးပၢႆႈၵႂႃႇယူႇၸွမ်းၵၼ် သၢမ်သီႇၵေႃႉ သီႇႁႃႈၵေႃႉ ၸွမ်းထဵင်ႁႆႈထဵင်ၼႃးၼႆႉၼႆ သင်ဝႃႈသိုၵ်းမၢၼ်ႈၶဝ်ၵႂႃႇႁၼ် မၢၼ်ႈၵေႃႈတေထၢင်ႇဝႃႈႁဝ်းပဵၼ်သၢႆၶၢဝ်ႇၸုမ်းလုၵ်ႉၽိုၼ်ႉ၊ မၢၼ်ႈၵေႃႈတိုၼ်းတေဢမ်ႇပွႆႇဝႆႉႁဝ်း။ သင်ဝႃႈၸုမ်းလုၵ်ႉၽိုၼ်ႉၵႂႃႇႁၼ်ႁဝ်းၵေႃႈ ၸုမ်းလုၵ်ႉၽိုၼ်ႉၶဝ်သမ်ႉတေဝႃႈႁဝ်းပဵၼ်သၢႆၶၢဝ်ႇမၢၼ်ႈ ပဵၼ်ပီႈၼွင်ႉလုၵ်ႈမေးသိုၵ်းမၢၼ်ႈ။ ၸုမ်းလုၵ်ႉၽိုၼ်ႉၶဝ်တေထၢင်ႇၽိတ်းႁဝ်း တေဢမ်ႇပွႆႇဝႆႉႁဝ်း။ ၼႂ်းၵႄႈပၢင်တိုၵ်းဢၼ်ဝႃႈၼၼ်ႉ ၽႂ်ဢမ်ႇယုမ်ႇၸႂ်ၽႂ်ၶႃႈယဝ်ႉ။ ယွၼ်ႉၼၼ်လႄႈ ယႃႇပေပၢႆႈၵႂႃႇယူႇၸွမ်းထဵင်ႁႆႈထဵင်ၼႃး ဢၼ်မီးသီႇႁႃႈၵေႃႉၼၼ်ႉလႃးလႃး။ ၸိူဝ်းၼႆႉဢမ်ႇၸႂ်ႈလွၵ်းလၢႆးတႃႇပၢႆႈၽေးသိုၵ်း ဢမ်ႇၸႂ်ႈတႃႇလွတ်ႈၽေးၶဵၼ်ၶႃႈ။ ဝၢၼ်ႈဝဵင်းၸိူဝ်းဢၼ်သိုၵ်းလွႆၶဝ်ၵုမ်းၵမ်ၼၼ်ႉ တိုၼ်းတေၺႃးပၢင်တိုၵ်းယႂ်ႇပၢင်တိုၵ်းလူင်ဢမ်ႇႁၢင်ႉၶႃႈယဝ်ႉ။ ယွၼ်ႉၼၼ် လူဝ်ႇလႆႈၾၢင်ႉသတိသေ ၶၢႆႉဢွၵ်ႇယၢၼ်ႁိူၼ်းယၢၼ်ယေးဝႆႉၸူဝ်ႈၶၢဝ်း ၼႆႉဢမ်ႇၽိတ်းၶႃႈ။ ႁိူၼ်းယေးၵၢၼ်ႇၵျွင်းႁဝ်းၼၼ်ႉ ပေႃးပႆႇတၢႆ ႁဵတ်းႁႃလႆႈထႅင်ႈယူႇၶႃႈ။ ဢဝ်တူဝ်လွတ်ႈထႃႈဝႆႉဢွၼ်တၢင်း၊ ၶူဝ်းၶွင်လႄႈငိုၼ်းၶမ်း ဝႂ်တီႈလိၼ် ၵႂႃႇဝႆႉတီႈလွတ်ႈၽေးၵွၼ်ႇ။ ၵႆၽေး ႁႂ်ႈဝႄႈၽေး ၸမ်ၽေး ယႃႇဝႄႈၽေးၼႆလူး ၵႂၢမ်းတႆးႁဝ်းၶႃႈမီးဝႆႉယူႇ။ သိုၵ်းတႆးဢၼ်မီးပွတ်းတွၼ်ႈၼၼ်ႉၵေႃႈ ဢမ်ႇမီးၵွင်ႈမီးႁႅၼ်ႇသင် ဢမ်ႇၵႅတ်ႇၶႄႁူမ်ႇလူမ်ႈပၼ်ၵူၼ်းမိူင်းသင်လႆႈ။ ပေႃးပဵၼ်တႆးၼင်ႇၵၼ်တႄႉ ၵတ်ႉၼႃႇ ၶႅၼ်ႇၼႃႇ ၵျႃႉၼႃႇ၊ ၼႃႈတီႈသွၼ်ႉဝႃႈ ပူၼ်ႉပႅၼ်ၼႃႈတီႈဝႃႈ၊ ပေႃးပဵၼ်ၶိူဝ်းပိူၼ်ႈၸႅတ်ႈၸႅတ်ႈ ပူၼ်ႉပႅၼ်တႄႉ ယဵၼ်ၸိပ်းယဵၼ်ၸွႆ။ ပိူၼ်ႈၺွပ်းၸွၵ်းတူဝ်လိပ်း ဢီးယွၵ်ႇဢီးတမ် ၶိုၼ်ႈလူတ်ႉၶိုၼ်ႈၵႃးၵေႃႈ ဢမ်ႇႁတ်းငွၵ်ႇႁူဝ်လႃးလႃး။ ၼႂ်းမိူင်းတႆးပွတ်းႁွင်ႇၼႆႉ သင်ဝႃႈၸုမ်းသိုၵ်း RCSS ၶဝ်တိုၵ်ႉမီးယူႇတႄႉ ပၢင်တိုၵ်းယႂ်ႇလူင် ၶိူဝ်းတႆးလႆႈတၢႆ လႆႈႁၢႆ လႆႈပၢႆႈ တုၵ်ႉၶၼႃႈလဵၵ်ႉၸိူဝ်းၼႆႉ တိုၼ်းတေဢမ်ႇမီးလႃးလႃး။ ၽႂ်ၽႂ်ၵေႃႈ တိုၼ်းႁူႉယူႇလွင်ႈၼႆႉ။ ၵူၼ်းမိူင်းတႆးပွတ်းႁွင်ႇ ၶႅၼ်းႁူႉလီသေပိူၼ်ႈၶႃႈယဝ်ႉ။ ၸူဝ်ႈသိုၵ်းတႆး RCSS ၶဝ်ဢမ်ႇယူႇပွတ်းႁွင်ႇၼႆႉ မိူၼ်ႁိုဝ်ပဵၼ်ႁိုဝ် ၵူၼ်းမိူင်းတႆးႁဝ်းႁူႉလီတီႈသုတ်း။ သိုၵ်းတႆးထႅင်ႈၸုမ်းၼိုင်ႈ ဢၼ်လၢတ်ႈဝႃႈ မိူင်းတႆးပွတ်းႁွင်ႇၼႆႉ ႁဝ်းတေဢဝ်ပုၼ်ႈၽွၼ်း ဢၼ်ဝႃႈၼၼ်ႉ မိူဝ်ႈလဵဝ်ႁဵတ်းသင်လႆႈ လၢတ်ႈသင်လႆႈ လိူဝ်သေဢွၼ်ၵၼ် တပ်ႉႁူဝ်ပၢႆႈ ၵွင်ႈသူတႄႉ ၶႅမ်ႉၼႃႇမႂ်ႇၼႃႇ တႃႇယိုဝ်းၶိူဝ်းတႆးတႄႉ ၵူၺ်းၵႃႈ ဢမ်ႇႁတ်းယိုဝ်းၽူႈၶဵၼ် ယွၼ်ႉၸုမ်းသူလဵင်ႉဝႆႉၸုမ်းဢူၺ်းလီလႄႈ မိူင်းတႆးပွတ်းႁွင်ႇ ၸင်ႇလႆႈယွၵ်းယွႆး လႅဝ်ၽွင်ၼင်ႇၼႆယဝ်ႉ။ ၶၢၼ်ႉလၢတ်ႈၼမ် မွၵ်ႈၼႆႉၵေႃႈ တေပွင်ႇၸႂ်ယူႇယဝ်ႉၼေႃႈ။ မိူဝ်ႈပၢင်တိုၵ်းတႆႇပဵၼ်ၼႆႉ လီငိူင်ႉဝႄႈဝႆႉ။ ၼႃႈတီႈသိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉ တိုၼ်းဢမ်ႇလွတ်ႈၽေးပၢင်တိုၵ်းယႂ်ႇ ပၢင်တိုၵ်းလူင်လႃးလႃး။ ၸဝ်ႈပၢႆၵမ် ၽိုၵ်းမိၼ် ဝၼ်းထီႉ 27 9 လိူၼ် 2025။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။